မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 7 ၼႆႉၼေႃႈ လိူၼ်ထီႉ 1 ပီၵလဵတ်ႈ 2020 ၼႆႉၼေႃႈ ပီတႆးၶႃႈ 2114 ၼီႈ။ ၶမ်ႈၶိုၼ်းၼႆႉၼႆႉ လႄႈ ၶၢဝ်းယၢမ်း 10 မူင်းၼႆႉၼေႃႈ 15 ၼႃးထီး ၼႂ်းမိူင်းၸိုင်ႈထႆးၼႆႉၼေႃႈ ၵေႃႈမႃးႁူပ်ႉမႃးၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၼႆႉ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၼေႃႈ ဢဝ်ၼႃႈ ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ မႃးတူၺ်းႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉ ၼႆႉၵေႃႈ ဢိင်မႃးတီႈၶၢဝ်ႇၶွင်တႆးလွတ်ႈလႅဝ်းၼႆႉၶႃႈၼေႃႈ တႅမ်ႈတၢင်ႇဝႆႉၼႆႉၶႃႈၼေႃႈ။ ပၢင်ၵုမ်ၸုမ်းၼႃႈၵၢၼ်ငမ်းယဵၼ် PPST ၼေႃႈ ၸတ်းႁဵတ်းတီႈၼေႇပျီႇတေႃႇ မိူဝ်ႈၼႂ်းဝၼ်းထီႉ 7 လိူၼ်ထီႉ 1 2020 ၼႆႉၼေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်း လိၵ်ႈၶေႃႈမၢႆ ၶေႃႈတူၵ်းလူင်း လႆႈၸႂ်ၵိုတ်းယိုဝ်း ၸိုင်ႈမိူင်းပတ်းပိုၼ်ႉ NCA ၸတ်းႁဵတ်းပၢင်ၵုမ် ၸုမ်းၼႃႈၵၢၼ်ငမ်းယဵၼ် PPST တီႈႁူင်းသဝ်းၼေႇပျီႇတေႃႇ ဝႃႈၼႆ။ ပၢင်ၵုမ်ၼၼ်ႉ ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၸွမ်သိုၵ်းလူင်ယွတ်ႈသိုၵ်း ၵေႃႈပဵၼ်ပႃးႁူဝ်ၼႃႈၸုမ်းဢွၼ်ႁူဝ် ၼႃႈၵၢၼ်ငမ်းယဵၼ် PPST ၸူဝ်ႈၶၢဝ်းသေ မွၵ်ႇလၢတ်ႈၶေႃႈၵႂၢမ်း ပိုတ်ႇပၢင်ၵုမ်ဝႃႈ ႁူဝ်ပီမႂ်ႇ 2020 ၼႆႉ ႁဝ်းၶႃႈၸတ်းႁဵတ်းလႆႈ ပၢင်ၵုမ်ၸိူဝ်းၼႆႉ ပဵၼ်လွင်ႈမီးမင်ႇၵလႃႇလီတႄႉတႄႉ ဝႃႈၼႆ။ ၽိုၼ်လိၵ်ႈလၢႆးငၢၼ်း ၸုမ်းဢုပ်ႇဢူဝ်းငူပ်ႉငီႉ ၵဵဝ်ႇလူၺ်ႈလွင်ႈပၢင်ၵုမ် JICM လွင်ႈဢုပ်ႇဢူဝ်းငူပ်ႉငီႉ လူင်ႈၼႃႈ ဢၼ်ၸတ်းႁဵတ်းမိူဝ်ႈပူၼ်ႉမႃး ၼႂ်းဝၼ်းထီႉ 22 လိူၼ်ထီႉ 12 2019 ၼၼ်ႉၵေႃႈ တေဢုပ်ႇဢူဝ်းၼႂ်းပၢင်ၵုမ်ၼႆႉသေ ၸၢမ်းဝၢင်းၶၵ်ႉၵၢၼ်ငမ်းယဵၼ်ၵႂႃႇၼႆ တႃႇႁႂ်ႈပေႃးတေပဵၼ်မႃးပၢင်ၵုမ် JICM ပွၵ်ႈၵမ်းပႅတ်ႇ ၼႆယဝ်ႉၼႆၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်ၵုမ်ဝၼ်းၼႆႉၼႆၼေႃႈ ၵေႃႈမီး ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်း 10 ၸုမ်းၼႆၼေႃႈ ပႃးတင်းၸုမ်းတပ်ႉသိုၵ်းၸိုင်ႈတႆးၼႆၼေႃႈ RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆး တီႈဢၼ်ႁူဝ်ပဝ်ႈလူင်ၼႆၼေႃႈ ၸွမ်သိုၵ်းလူင်ယွတ်ႈသိုၵ်းၼႆၼေႃႈ ၵႂႃႇၶိုၼ်ႈႁွတ်ႈၼႆၼေႃႈ။ ဢၼ်ၼႆႉၵေႃႈ လွင်ႈတၢင်းမၼ်းၵေႃႈ ဢမ်ႇမီးသင်ၼႆၼေႃႈ လိူဝ်သေလွင်ႈ ၶႂ်ႈလႆႈၶႂ်ႈပဵၼ်ၼႆၼေႃႈ ၶႂ်ႈလႆႈၶႂ်ႈပဵၼ်သင်လႃႇၼႆ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵေႃႈ ၶႂ်ႈလႆႈသုၼ်ႇလႆႈသုၼ်ႇပဵၼ်ႁင်းၶေႃ ယဝ်ႉၵေႃႈသုၼ်ႇတပ်ႉတတ်းႁင်းၶေႃၼႆၼေႃႈ မိူင်းႁူမ်ႈတုမ်ၼႆၼေႃႈ တီႇမူဝ်ႇၶရေႇသီႇၼႆၼေႃႈ။ ဢၼ်ၼႆႉၶႃႈ တီႈဢၼ်ပီႈၼွင်ႉၸၢဝ်းၶိူဝ်း ယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈ ၵူႈၸၢဝ်းၶိူဝ်း ၶႂ်ႈလႆႈၶႂ်ႈပဵၼ်ၼႆၼေႃႈ မီးသုၼ်ႇလႆႈသုၼ်ႇပဵၼ်ႁင်းၶေႃ ယဝ်ႉၵေႃႈမီးသုၼ်ႇတပ်ႉတတ်းႁင်းၶေႃၼႆၼေႃႈ။ ဢၼ်ၼႆႉၵေႃႈ ဢမ်ႇဝႃႈၸၢဝ်းၶိူဝ်းလႂ်ၼႆၵေႃႈ ပႂ်ႉမုင်ႈမွင်းယူႇၼႆၼေႃႈ သုၼ်ႇလႆႈသုၼ်ႇပဵၼ်ႁင်းၶေႃ လႆႈသုၼ်ႇတပ်ႉတတ်းႁင်းၶေႃၼႆၼေႃႈ မိူင်းႁူမ်ႈတုမ်ၾႅတ်ႇတရႄႇ ဢၼ်ၸႅတ်ႈၸၢင်ႇၼႆၼေႃႈ မီးသုၼ်ႇလႆႈသုၼ်ႇပဵၼ် ႁင်းၽႂ်ႁင်းမၼ်းၼႆၼေႃႈ။ ဢၼ်ၼႆႉၵေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လႄႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ ပႂ်ႉမုင်ႈမွင်းၵၼ်ယူႇ ၵူႈၶိင်ႇၵူႈယၢမ်းၼႆၼေႃႈ။ ၶၢဝ်းတၢင်းၵေႃႈ ပူၼ်ႉမႃး ပီယၢဝ်းၶၢဝ်းႁိုင်တႄႉတႄႉၶႃႈ ပီႈၼွင်ႉၽူႈပၼ်ႁႅင်း ၶၢဝ်းတၢင်း 72 ပီ 73 ပီယဝ်ႉၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇမီးသုၼ်ႇလႆႈသုၼ်ႇပဵၼ်ႁင်းၶေႃၼႆၼေႃႈ ဢမ်ႇမီးသုၼ်ႇတပ်ႉတတ်းႁင်းၶေႃ ၵွပ်ႈၼၼ်လႄႈ ႁဝ်းၶႃႈၼႆႉၵေႃႈ ပႂ်ႉမုင်ႈမွင်းၼႆၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၵေႃႈလီၼႆၼေႃႈ မၼ်းပဵၼ်တပ်ႉသိုၵ်း ၵူႈၸၢဝ်းၶိူဝ်းၵေႃႈလီၼႆၼေႃႈ ၵေႃႈဢွၼ်ၵၼ်ပႂ်ႉမုင်ႈမွင်း ႁင်းၽႂ်မၼ်းယူႇၼႆၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉ ႁဝ်းၵေႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင် ဢၼ်ၼႆႉၵေႃႈ ဢိင်မႃးတီႈၶၢဝ်ႇ ၶွင်ဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉမိူၼ်ၵၼ်ၼႆၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈတီႉၺွပ်း ၵေႃႉသိုၵ်းတပ်ႉသိုၵ်းၸိုင်ႈတႆးၼႆၼေႃႈ RCSS SSA ၼႆၼေႃႈ ၽွင်းမီးၼႂ်းပၢင်ၵုမ် ၸွမ်းၵူၼ်းမိူင်း သိုၵ်းမၢၼ်ႈဢၼ်ပၵ်းသဝ်းဝႆႉတီႈလုၵ်ႈသၢႆး ဢိူင်ႇတူၼ်ႈႁုင်း ပႃးၵွင်ႈၵၢင်ႇၸေးမိုဝ်းသေ ၵႂႃႇတီႉၺွပ်းဢဝ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA ၼႆၼေႃႈ ၽွင်းတိုၵ်ႉမီးၼႂ်းပၢင်ၵုမ် ၸွမ်းပေႃႈမႄႈၵူၼ်းမိူင်း ဢၼ်ၸတ်းႁဵတ်းတီႈဝတ်ႉၵျွင်းမုၼ်ၸဝ်ႈတီႈၼိုင်ႈ ၼႂ်းဢိူင်ႇၼႃးပွႆး ၸႄႈဝဵင်းၼမ်ႉၸၢင် ၸိုင်ႈတႆးပွတ်းၸၢၼ်း။ ပိူင်ပဵၼ်မၼ်းတႄႉ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 12 2019 ၶႃႈ ၶၢဝ်းယၢမ်းၵၢင်ဝၼ်း 11 မူင်း 15 မိၼိတ်ႉၼႆႉၼေႃႈ သိုၵ်းမၢၼ်ႈ ၶမယ 322 ႁႅင်းသိုၵ်းၸဵတ်းၵေႃႉ ပႃးၵွင်ႈၵၢင်ႇၸေးမိုဝ်းလႄႈ ဢမ်ႇၼုင်ႈၶူဝ်းသိုၵ်း ၶဝ်ႈၵႂႃႇတီႈဝတ်ႉၵျွင်းမုၼ်ၸဝ်ႈ လူၺ်ႈဢမ်ႇထွတ်ႇၶႅပ်းတိၼ်သင်သေ ၵႂႃႇဝႅတ်ႉလွမ်ႉ ၺွပ်းဢဝ်သိုၵ်းႁၢၼ်ၸၢႆးၵေႃႉဝီႉ လႄႈ ၵူၼ်းမိူင်းၸၢႆးၸႃႇလိၵ်ႉတႃႉ ၽွင်းတိုၵ်ႉၶိုၼ်ႈပၢင်ၵုမ် ဢုပ်ႇဢူဝ်း ၵဵဝ်ႇလူၺ်ႈလွင်ႈထီႉၼိုင်ႈၼႆႉၼေႃႈ ၽေးၶဵၼ်ယႃႈမဝ်းၵမ်၊ လွင်ႈထီႉသွင် လွင်ႈတေမႄးလုမ်းလႃးဝၢင်းၵျွင်း၊ လွင်ႈထီႉသၢမ် လွင်ႈယူႇသၢင်ႈၵိၼ်သဝ်း ၼႂ်းဝၢၼ်ႈၼႆယဝ်ႉ။ ၸၢႆးၸႃႇလိၵ်ႉတႃႉတႄႉၵေႃႈ ပဵၼ်ၵူၼ်းမိူင်းၼႂ်းပိုၼ်ႉတီႈသေ ဢၼ်ပဵၼ်ၽူႈယႂ်ႇၵူၼ်းလူင်ဝၢၼ်ႈ တင်းပေႃႈမႄႈပီႈၼွင်ႉမၼ်းၸၢႆး ၵႂႃႇထွၵ်ႇၶၢမ်ႇလႄႈ ၸင်ႇလႆႈပူၼ်ႉလွတ်ႈ တီႈၼႂ်းမိုဝ်းမၢၼ်ႈ မိူဝ်ႈၶၢဝ်းယၢမ်းၼေႃႈ 4 မူင်း 30 မိၼိတ်ႉ ၼႆယဝ်ႉၼႆႉၼေႃႈ။ မိူဝ်ႈယၢမ်းဝၢႆးဝၼ်း 1 မူင်း 10 မိၼိတ်ႉ သိုၵ်းမၢၼ်ႈ ၵႂႃႇတီႈလၢၼ်ႉတၢင်းၶၢႆၸဝ်ႈၼိုင်ႈ တီႈဝၢၼ်ႈမၢၵ်ႇလၢင်း ဢိူင်ႇတူၼ်ႈႁုင်း ၸႄႈဝဵင်းၶူဝ်လမ်သေ ၵႂႃႇႁၼ်ၺႃးၶႅပ်းႁၢင်ႈ တီႈၼႂ်းၽူင်းၸၢႆး တီႈလေႃးၵႃႉ ဢၼ်ထၢႆႇၵိုၵ်းၶူဝ်းသိုၵ်းတပ်ႉသိုၵ်းၸိုင်ႈတႆး RCSS လႄႈ လႆႈတီႉၺွပ်းပႃး မၼ်းၸၢႆးၵႂႃႇထႅင်ႈၵေႃႉၼိုင်ႈၼႆယဝ်ႉၼႆႉၼေႃႈ။ သိုၵ်းမၢၼ်ႈလႆႈဢဝ်ၶႃသွင်ၵေႃႉ ၵႂႃႇၵုမ်းၶင်ဝႆႉတီႈၼႂ်းတိူင်းသိုၵ်းၶူဝ်လမ်သေ ဝၢႆးမႃးလႆႈႁူႉဝႃႈ ၸၢႆးၵေႃႉဝီႉတႄႉ သိုၵ်းမၢၼ်ႈဢဝ်ၵႂႃႇၵုမ်းၶင်ဝႆႉတီႈ ၼမ်ႉႁူး ဢိူင်ႇၼႃးပွႆး ဢၼ်မီးတပ်ႉပျီႇတူႉၸိတ်ႉ 758 ပၵ်းသဝ်းဝႆႉၼႆယဝ်ႉၼႆႉၼေႃႈ။ ၼႂ်းဝၼ်းထီႉ 1 လိူၼ်ထီႉ 1 2020 ယၢမ်းဝၢႆးဝၼ်း 3 မူင်း သိုၵ်းမၢၼ်ႈ ႁႅင်းသိုၵ်း 15 ၵေႃႉ ၶီႇၵႃးပလူဝ်ႇပွၵ်ႉ ၼိုင်ႈလမ်း ၵႃးၾူဝ်းဝီး ၼိုင်ႈလမ်း ၵႂႃႇသွၵ်ႈတဝ်ႁႃ ထၢမ်ႁႃၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA တီႈၼႂ်းဢိူင်ႇၼႃးပွႆးလႄႈ ၵႂႃႇၸႅတ်ႈထၢမ် ၶိုၼ်ႈသွၵ်ႈပႃးႁိူၼ်း သမႃႇၼု ၼေႃႈ ဢိၵ်ႇတင်းႁိူၼ်းၼၢင်းၼုၶမ်း ၵၢင်ဝၢၼ်ႈၶိူဝ်းၼိမ်း ဢိူင်ႇၼႃးပွႆးလႄႈ ဝဵင်းၼမ်ႉၸၢင် ဢမ်ႇထူပ်းႁၼ်သင်ၼႆယဝ်ႉ။ ထိုင်မႃးဝၼ်းထီႉ 4 ၶၢဝ်းယၢမ်းၵၢင်ဝၼ်း 11 မူင်း သိုၵ်းမၢၼ်ႈႁႅင်းသိုၵ်း 30 ၵေႃႉ လုၵ်ႉတီႈၼမ်ႉႁူးသေ ပႆတၢင်းၵႂႃႇထၢႆႇၶႅပ်းႁၢင်ႈသင်ႇၶၸဝ်ႈ ဢၼ်ပၼ်ၶႂၢင်ႉၸတ်းႁဵတ်းပၢင်ၵုမ် မိူဝ်ႈဝၼ်းထီႉ 19 လိူၼ်ထူၼ်ႈ 12 2019 ၼၼ်ႉသေ ပူၼ်ႉၵႂႃႇတၢင်းဝၢၼ်ႈၵုင်းသိမ်ႇလႄႈ သိုၵ်းမၢၼ်ႈၸုမ်းၼႆႉ သင်ႁၼ်ၵူၼ်းၸၢႆး ႁွင်ႉၸႅတ်ႈထၢမ်ၵူႈၵေႃႉဝႃႈၼႆ။ တၢင်းၽၢႆႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၶတ်းၸႂ်ၵေႃႇသၢင်ႈ လွင်ႈယုမ်ႇယမ် လွင်ႈငမ်းယဵၼ် ၼႂ်းမိူင်းႁူမ်ႈတုမ်မိူင်းမၢၼ်ႈယူႇသေတႃႉ ၽၢႆႇသိုၵ်းမၢၼ်ႈသမ်ႉ သိုၵ်းမၢၼ်ႈသမ်ႉ မႃးလမ်းၸွပ်ႇသွၵ်ႈတီႉၺွပ်းဝႃႈ ၵူၼ်းသိုၵ်းတပ်ႉသိုၵ်းၸိုင်ႈတႆး RCSS ဢၼ်ပဵၼ်ၸုမ်းလူင်းလၢႆးမိုဝ်း NCA ယူႇၶိူဝ်းၶိူဝ်းယႂ်းယႂ်းလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ဢမ်ႇလႆႈႁဵတ်းၵၢၼ်လီလီၼႆယဝ်ႉ။ သိုၵ်းမၢၼ်ႈ ၶမယ 322 ၼႆႉ ငဝ်ႈတပ်ႉပၵ်းဝႆႉတီႈမိူင်းပၼ်ႇ ယူႇၽၢႆႇတႂ်ႈၵုမ်းၵမ် ၽႅၼ်ၵၢၼ်ယၢၼ်သိုၵ်း ၸၵၶ မၢႆ 17 ငဝ်ႈငုၼ်းတိူင်းသိုၵ်းဝၼ်းဢွၵ်ႇၵၢင် ယလၶ ဝဵင်းၶူဝ်လမ်ၼႆယဝ်ႉၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈလႆႈမႃးထတ်းသၢင်တူၺ်းၼႆႉၼေႃႈ တီႈဢၼ်သိုၵ်းမၢၼ်ႈၶဝ်ၼႆႉၼေႃႈ လႆႈၶဝ်ႈမႃးတီႉၺွပ်းၵႂႃႇ ၵေႃႉသိုၵ်း တပ်ႉသိုၵ်းၸိုင်ႈတႆးႁဝ်းၶႃႈ ၸိုဝ်ႈႁွင်ႉ ၸၢႆးၵေႃႉဝီႉၼႆႉၼေႃႈ လႄႈ ပေႃႈမႄႈၵူၼ်းမိူင်းၼႆႉၼေႃႈ ထႅင်ႈၵေႃႉၼိုင်ႈၵေႃႈၶိုဝ်း ၸၢႆးတီႈလေႃးၵႃႉၼႆႉၼေႃႈ သွင်ၵေႃႉၼႆႉၼေႃႈ ဢဝ်ၵႂႃႇၵုမ်းၶင်ဝႆႉတီႈတိူင်းသိုၵ်းၶူဝ်လမ်ၼႆႉၼေႃႈ ဝၢႆးမႃးၵေႃႈ ဢဝ်ၵႂႃႇၵုမ်းၶင်ဝႆႉတီႈ ၼမ်ႉႁူးၼႆႉၼေႃႈ ဢိူင်ႇၼႃးပွႆးၼႆႉၼေႃႈ တီႈဢၼ်တပ်ႉပျီႇတူႉၸိတ်ႉ 758 ပၵ်းသဝ်းဝႆႉၼႆႉၼေႃႈ။ ဢၼ်ၼႆႉၶႃႈ တီႉၺွပ်းၵႂႃႇ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 12 2019 ၶႃႈ။ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ လိူၼ်ထီႉ 1 ၼႆႉၼေႃႈ 2020 သိုၵ်းမၢၼ်ႈၵေႃႈ ဢမ်ႇပွႆႇပၼ်ၶိုၼ်းၼႆႉၼေႃႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆးႁဝ်းၶႃႈလႄႈ ၵူၼ်းမိူင်းထႅင်ႈၼိုင်ႈၵေႃႉၼႆႉၼေႃႈ ၵေႃႈပဵၼ်သွင်ၵေႃႉၼႆႉၼေႃႈ။ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ဢမ်ႇပွႆႇပၼ်ၶိုၼ်း ဝႃႈၸိူင်ႉၼႆၼႆႉၼေႃႈ။ ဢၼ်ၼႆႉၵေႃႈ ပေႃးၶႃႈလႆႈမႃးထတ်းသၢင်တူၺ်းၼႆႉၵေႃႈ တေလႆႈႁၼ်ဝႃႈ ပဵၼ်လွင်ႈတၢင်းယုပ်ႈယွမ်း တ တပ်ႉသိုၵ်းၸိုင်ႈတႆးႁဝ်းၶႃႈ ယူႇမိူၼ်ၵၼ်ၼႆႉၼေႃႈ။ ၵွပ်ႈႁဝ်းၶႃႈ ဢမ်ႇယူႇယၢင်ႇသတိဝီႇရိယၼႆႉၼေႃႈ။ ၵွပ်ႈႁဝ်းၶႃႈ တေထၢင်ႇလဵၵ်ႉသိုၵ်းမၢၼ်ႈပႅတ်ႈဢိတ်းၼိုင်ႈၼႆႉၼေႃႈ။ ႁဝ်းၶႃႈ ယူႇၼႂ်းမိူင်းသၼ်လွႆၸိုင်ႈတႆး တပ်ႉသိုၵ်းၸိုင်ႈတႆးၶႃႈ ၵႂႃႇလႆႈၵူႈတီႈၼႆႉၼေႃႈ။ ၵူၺ်းၵႃႈ ၵူႈတီႈၼၼ်ႉၼႆႉ ၸွမ်းဝၢၼ်ႈၼွၵ်ႈၼႃးပၢင်ႇၵေႃႈလီၼႆႉၼေႃႈ၊ ၸွမ်းၼႂ်းထိူၼ်ႇၼႂ်းၶိူဝ်းၵေႃႈလီၼႆႉၼေႃႈ။ သင်ႁဝ်းၶႃႈ တေၶဝ်ႈၼႂ်းဝၢၼ်ႈၼႂ်းဝဵင်း ဢၼ်ၼႆႉ လူဝ်ႇလႆႈဝႆႉသတိတႄႉတႄႉဝႃႈဝႃႈၼႆႉၼေႃႈ။ ၵေႃႈသိုၵ်း တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၵေႃႈ တီႈဢၼ်လႆႈထုၵ်ႇသိုၵ်းမၢၼ်ႈၶဝ်တီႉၺွပ်း ဢၼ်ၼႆႉ ဢမ်ႇၸႂ်ႈပွၵ်ႈဢွၼ်တၢင်းသုတ်းၼႆႉၼေႃႈ။ ပဵၼ်မႃးလၢႆပွၵ်ႈ ယဝ်ႉၵေႃႈ လၢႆၵမ်းမိူၼ်ၵၼ်ၼႆႉၼေႃႈ။ ၼႆႉၵေႃႈ လႆႈဝႃႈပဵၼ်တၢင်းယုပ်ႈယွမ်း တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS မိူၼ်ၵၼ်ၼႆႉၼေႃႈ။ တီႈဢၼ်ဝႆႉမဝ်မၢင်ပႅတ်ႈဢိတ်းၼိုင်ႈၼႆႉၼေႃႈ၊ ထၢင်ႇလဵၵ်ႉသိုၵ်းမၢၼ်ႈၶဝ်ၼႆႉၼေႃႈ။ ၼႆႉၵေႃႈ ႁဝ်းၶႃႈယႃႇပေထၢင်ႇလဵၵ်ႉပိူၼ်ႈၼႆႉၼေႃႈ။ ၵွပ်ႈဝႃႈ ႁဝ်းၶႃႈယႃႇလိုမ်းဝႃႈ သိုၵ်းမၢၼ်ႈတိုၵ်ႉပူၵ်းပွင်ဝၢၼ်ႈမိူင်းႁဝ်းၶႃႈဝႆႉယူႇၼႆႉၼေႃႈ။ ပေႃးယၢမ်းမိူဝ်ႈလဵဝ်ၼႆႉ ႁဝ်းၶႃႈ လူဝ်ႇလႆႈယူႇယၢင်ႇမီးသတိဝီႇရိယၼႆႉၼေႃႈ။ ႁဝ်းၶႃႈ ယႃႇဝႆႉမဝ်မၢင်ၶႃႈ၊ ႁဝ်းၶႃႈတေလွတ်ႈၽေးၶဵၼ်ၼႆႉၼေႃႈ။ မိူၼ်ၼင်ႇၵႂၢမ်းထႆးပိူၼ်ႈဝႃႈ ႁူႉၸၵ်းဢဝ်တူဝ်လွတ်ႈပဵၼ်ယွတ်ႈၵူၼ်း ဢၼ်ၼႆႉၶႃႈ။ ႁဝ်းၶႃႈ လူဝ်ႇလႆႈယူႇယၢင်ႇမီးသတိဝီႇရိယ လူဝ်ႇလႆႈမေႃၵႂႃႇမေႃပႆၼႆႉၼေႃႈ။ ႁဝ်းၶႃႈ ယႃႇပေထၢင်ႇလဵၵ်ႉပိူၼ်ႈၶႃႈ။ ဢၼ်ၼႆႉၶႃႈ ႁဝ်းၶႃႈထၢင်ႇလဵၵ်ႉပိူၼ်ႈၼႆႉၵေႃႈ တၢင်းတုၵ်ႉၶ တၢင်းမႃးထိုင်တူဝ်ၸဝ်ႈၵဝ်ႇၼႆႉၼေႃႈ။ သင်ဝႃႈႁဝ်းၶႃႈဢမ်ႇထၢင်ႇလဵၵ်ႉပိူၼ်ႈ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်ၼႆ ႁဝ်းၶႃႈ ဝူၼ်ႉယၢဝ်းယၢဝ်း ဝူၼ်ႉၵႆၵႆၼႆႉ ႁဝ်းၶႃႈတေၶဝ်ႈၼႂ်းၶူဝ်းၼႂ်းဝဵင်း တေၶဝ်ႈၼႂ်းဝၢၼ်ႈၼႂ်းၼႃး ဢၼ်ၼႆႉၶႃႈ လူဝ်ႇလႆႈဝႆႉသတိတႄႉတႄႉၼႆႉ။ ၵွပ်ႈဝႃႈ ၼႂ်းဝၢၼ်ႈၼႂ်းၼႃးၼၼ်ႉၼႆႉ ႁဝ်းဢမ်ႇႁူႉလႆႈၼႆႉၼေႃႈဝႃႈ ပီႈၼွင်ႉတႆးႁဝ်းၶႃႈသေတႃႉၼႆႉၼေႃႈ ဢၼ်ႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်း ဢၼ်ႁၵ်ႉတပ်ႉသိုၵ်းၸိုင်ႈတႆးႁဝ်းၶႃႈၵေႃႈမီး၊ ဢၼ်ဢမ်ႇႁၵ်ႉၵေႃႈမီး၊ ဢၼ်ဢမ်ႇၵျိူၵ်ႈဢမ်ႇလူဝ်ႇၵေႃႈမီးၼႆႉ ပဵၼ်ဝႆႉၸိူင်ႉၼႆၼႆႉ။ ဢၼ်ၼႆႉၵေႃႈ ပဵၼ်လွင်ႈတႄႉမၼ်းၼႆႉၼေႃႈ။ ၶႃႈႁဝ်းၸၢႆးၼုမ်ႇၵေႃႈ ဢမ်ႇလႆႈသႄႉလႆႈၼႄး ဢမ်ႇလႆႈဝႃႈသင်ၼေႃႈ၊ ၵူၺ်းၵႃႈ မႃးလၢတ်ႈလွင်ႈတႄႉမၼ်းၵူၺ်းၼႆႉၼေႃႈ။ လွင်ႈတၢင်းမၼ်းပဵၼ်ၸိူင်ႉၼႆၶႃႈ။ ယႃႇလိုမ်းဝႃႈ ၵူၼ်းဢၼ်တေႁၵ်ႉႁဝ်းၶႃႈၵေႃႈမီး၊ ၵူၼ်းဢၼ်ၸင်းႁဝ်းၶႃႈၵေႃႈမီးၼႆႉၼေႃႈ။ ဢၼ်ၼႆႉၶႃႈ ပိူဝ်ႈၵူၼ်းဢၼ်ႁၵ်ႉႁဝ်းၶႃႈၵေႃႈ တေလီၸႂ်ၼေႃႈ တီႈဢၼ်မႃးၸတ်းႁဵတ်းပၢင်ၵုမ် တီႈၼႂ်းဝၢၼ်ႈၼႂ်းၼႃး ၼႂ်းဝတ်ႉၼႂ်းၵျွင်းၼႆႉၼေႃႈ။ ပိူဝ်ႈၵူၼ်းဢၼ်တေဢမ်ႇၵျိူၵ်ႈဢမ်ႇလူဝ်ႇဢမ်ႇႁၵ်ႉၵေႃႈ သမ်ႉႁဵတ်းသင်ၶႃႈ။ ၶဝ်ၵေႃႈတေၵႂႃႇလၢတ်ႈၼႄ သိုၵ်းမၢၼ်ႈႁႂ်ႈမႃးတီႉမႃးၺွပ်းၼႆႉၼေႃႈ။ ပဵၼ်ဝႆႉၸိူင်ႉၼႆၶႃႈ။ သင်ဝႃႈၶဝ်ဢမ်ႇၵႂႃႇလၢတ်ႈသမ်ႉ သိုၵ်းမၢၼ်ႈၶဝ်တေႁူႉယူႇၶႃႈႁႃႉၼႆ ဢမ်ႇႁူႉၶႃႈ။ သိုၵ်းမၢၼ်ႈမၼ်းၵေႃႈယူႇၶွင်မၼ်းၼႂ်းတပ်ႉၼႆႉၼေႃႈ။ မၼ်းတိုၼ်းတေမီးသၢႆသိုပ်ႇၶွင်မၼ်းၼႆၶႃႈ ယူႇဝႆႉယူႇၼႂ်းဝၢၼ်ႈၼႂ်းၼႃးမိူၼ်ၵၼ်ၼႆႉၼေႃႈ။ ဢၼ်ၼႆႉႁဝ်းၶႃႈ ယႃႇဝႆႉမဝ်မၢင်ၼႆႉၼေႃႈ၊ ႁႂ်ႈယူႇယၢင်ႇမီးသတိ ဝီႇရိယၼႆႉၼေႃႈ။ ၵွပ်ႈဝႃႈ ၵူၼ်းႁၵ်ႉႁဝ်းၶႃႈၵေႃႈမီး၊ ၵူၼ်းၸင်းႁဝ်းၵေႃႈမီးၼႆႉၼေႃႈ။ ပဵၼ်ဝႆႉၸိူင်ႉၼႆၶႃႈ။ ဢမ်ႇမီး သင်ဝႃႈမီးၵူၼ်းႁဝ်း ၵူၼ်းတီႈႁၵ်ႉႁဝ်းၶႃႈ လၢႆလၢႆၵေႃႈလီၼႆႉၼေႃႈ၊ မီးၵူၼ်းၸင်းၼႆႉ ၵူၺ်းၵႃႈ မၼ်းပဵၼ်လႆႈၼႆႉၼေႃႈ၊ ၼႂ်းလူၵ်ႈၼႂ်းၵမ်ႇၽႃႇၼႆႉၼႆႉၼေႃႈ၊ မီးၵူၼ်းႁၵ်ႉၵေႃႈ မီးၵူၼ်းၸင်းၼႆႉၼေႃႈ။ ဢၼ်ၼႆႉႁဝ်းၶႃႈ ယႃႇဝႆႉမဝ်မၢင်ၼႆႉၼေႃႈ၊ ယူႇယၢင်ႇမီးသတိ ဝီႇရိယတႄႉတႄႉၼႆႉၼေႃႈ၊ ႁဝ်းၶႃႈတေလွတ်ႈၽေးၶဵၼ်၊ ႁဝ်းၶႃႈတေဢမ်ႇလႆႈတူၵ်းလွၵ်းပိူၼ်ႈၼႆႉၼေႃႈ။ သင်ႁဝ်းၶႃႈထၢင်ႇလဵၵ်ႉပိူၼ်ႈလႄႈ ႁဝ်းၶႃႈ မိူၼ်ၼင်ႇၵူႈဝၼ်းၼႆႉ ႁဝ်းၶႃႈ တေလႆႈဝႃႈထၢင်ႇလဵၵ်ႉပိူၼ်ႈဢိတ်းၼိုင်ႈၼႆႉၼေႃႈ၊ ႁဝ်းၶႃႈ ယႃႇပေထၢင်ႇလဵၵ်ႉပိူၼ်ႈၶႃႈ။ ၵွပ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တိုၵ်ႉယူႇဝႆႉၼႂ်း တႂ်ႈဢႃႇၼႃႇဢေႃးၸႃႇၶွင်သိုၵ်းမၢၼ်ႈၶဝ်ယူႇၼႆႉၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ယႃႇပေလူင်လိုမ်းၼႆႉၼေႃႈ။ ဢေႃႈၶႃႈ ၵူၺ်းၼႆႉၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈ။ မႂ်ႇသုင်ၶႃႈ။